မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 14 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ငႃးသိုၵ်းမၢၼ်ႈ ဢၼ်ၶိုၼ်ႈတိုၵ်းဢဝ်ဝဵင်းသီႇပေႃႉၼၼ်ႉ ထိုင်ၸိူဝ်းႁိမ်းႁွမ်းၽြႃးလူင် မေႃႇၵဵဝ်ႇယဝ်ႉ ဝႃႈၼႆၶႃႈဢေႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ မိူဝ်ႈဝႃးၼႆႉ ငႃးသိုၵ်းမၢၼ်ႈ ဢၼ်လုၵ်ႉတၢင်းဝဵင်းၵျွၵ်ႉမႄးသေလႄႈ သိုပ်ႇမုင်ႈၼႃႈ ၶိုၼ်ႈတိုၵ်းဢဝ်ၶိုၼ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉ ႁွတ်ႈဝႆႉၸွမ်းၸိူဝ်းဝၢၼ်ႈ ဢၼ်မီးႁိမ်းႁွမ်းၽြႃးလူင် မေႃႇၵဵဝ်ႇၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2025 ၼႆႉ ဝၢႆးဝၼ်းၼႆႉၶႃႈ ငႃးသိုၵ်းမၢၼ်ႈ ဢၼ်တိုၵ်းၽဵဝ်ႈသိုၵ်းတဢၢင်း TNLA ၶဝ် ဢၼ်ပၵ်းဝႆႉၸိူဝ်းႁိမ်းႁွမ်းဝၢၼ်ႈ ဢၼ်မီးတီႈၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ ဝဵင်းလိူဝ်ႇ ၼႂ်းၵႄႈၵၢင်ၵျွၵ်ႉမႄးလႄႈသီႇပေႃႉ ၵိုင်ႉၵၢင်ႉႁွတ်ႈၽႅဝ်မႃးလႆႈ ၸိူဝ်းဝၢၼ်ႈၼွင်ဢၢင်း လၢဝ်ႉၶုၼ်ႇ ဝၢၼ်ႈၵၢတ်ႇ ၸိူဝ်းၼႆႉ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၸႂ်ႈယဝ်ႉၶႃႈ ငႃးသိုၵ်းမၢၼ်ႈ ဢၼ်လုၵ်ႉတၢင်းၵျွၵ်ႉမႄးၶိုၼ်ႈမႃးၼၼ်ႉ မိူဝ်ႈဝႃးၼႆႉ ပူၼ်ႉလွႆၶေႃမႃးသေလႄႈ ထိုင်ၼွင်ဢၢင်းယဝ်ႉၶႃႈ။ မိူဝ်ႈၼႆႉသမ်ႉ ႁွတ်ႈၽႅဝ်မႃးတၢင်းလၢဝ်ႉၶုၼ်ႇ ဝၢၼ်ႈၵၢတ်ႇ ၸိူဝ်းၼႆႉယဝ်ႉ ဝႃႈၼႆၶႃႈဢေႃႈ။ တိုၵ်ႉပဵၼ်ပၢင်တိုၵ်းၵၼ်ၸွမ်းလၢဝ်ႉၶုၼ်ႇလႄႈ ႁွတ်ႈထိုင်ၸိူဝ်းဝၢၼ်ႈၵၢတ်ႇၼႆႉၼေႃႈ ဢၼ်မီးႁိမ်းႁွမ်းဝၢၼ်ႈမေႃႇၵဵဝ်ႇ ၸိူဝ်းၼႆႉၼႆၶႃႈ။ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ သိုၵ်းမၢၼ်ႈ ဢၼ်ၶိုၼ်ႈတိုၵ်းဢဝ်ဝဵင်းသီႇပေႃႉၼႆႉ တေလႆႈဝႃႈ မုင်ႈၼႃႈၶိုၼ်ႈမႃးဝႆးၼႃႇၶႃႈ။ ပေႃးလႆႈတႄႉၵေႃႈ ဝဵင်းသီႇပေႃႉၼႆႉ သိုၵ်းမၢၼ်ႈလႅပ်ႈတေဢမ်ႇတိုၵ်းဢဝ် မိူၼ်ၵျွၵ်ႉမႄး ၼွင်ၶဵဝ်သင်ယဝ်ႉ။ သိုၵ်းလွႆၵေႃႈ လႅပ်ႈတေဢူၼ်ႈယဝ်ႉၼင်ႇၵဝ်ႇၶႃႈယဝ်ႉ။ မၢၵ်ႇၵွင်ႈၶဝ် လႅပ်ႈတေႁႅင်ႈယဝ်ႉၶႃႈ။ ထႅင်ႈၽၢႆႇၼိုင်ႈၵေႃႈ ၽွင်းပၢင်တိုၵ်းတင်းၼွင်ၶဵဝ်လႄႈၵျွၵ်ႉမႄးၼၼ်ႉ သိုၵ်းလွႆၶဝ် ပဵၼ်ၽၢႆႇႁပ်ႉတိုၵ်းၵူၺ်းလႄႈ မီးလွင်ႈတူၵ်းသုမ်း လူႉတၢႆၼမ် မၢတ်ႇၸဵပ်းတင်းၼမ်။ ၶဝ်ၵေႃႈ ဢမ်ႇပေႃးၶႂ်ႈမီးႁႅင်းၸႂ်ယဝ်ႉၶႃႈယဝ်ႉ။ တၢင်းသီႇပေႃႉၼႆႉတႄႉၵေႃႈ ဢမ်ႇလိူဝ်လႆႈၽၢႆႇၼိူဝ်ၶဝ်လႄႈ ၵႃႈလႆႈႁပ်ႉတိုၵ်း ၶၢမ်ႇတိုၵ်း ထွင်ႉထွင်ႉထႅင်ႉထႅင်ႉသေလႄႈ ထွႆတိၵ်းတိၵ်းယဝ်ႉၶႃႈ။ ၶဝ်ဢမ်ႇပေႃးႁတ်းတိုၵ်းတႄႉတိုၵ်းဝႃႈ မိူၼ်မိူဝ်ႈပူၼ်ႉမႃးယဝ်ႉၶႃႈ။ ၼႂ်းဢမ်ႇႁိုင်သင်ၼႆႉ သိုၵ်းမၢၼ်ႈၸင်ႇတေၶဝ်ႈထိုင်လႆႈၼႂ်းဝဵင်းသီႇပေႃႉ ဢမ်ႇႁၢင်ႉၼႆၶႃႈ။ ဝၢၼ်ႈမေႃႇၵဵဝ်ႇ ဢၼ်ပဵၼ်ပၢင်တိုၵ်း ထွင်ႉထွင်ႉထႅင်ႉထႅင်ႉယူႇယၢမ်းလဵဝ်ၼႆႉၵေႃႈ တေယၢၼ်ၵႆၵၼ်တင်းဝဵင်းသီႇပေႃႉ မွၵ်ႈ 4 လၵ်းပၢႆၵူၺ်းယဝ်ႉ။ တႃႇၶွင်ႇသီႇသိုၵ်းမၢၼ်ႈ တေထိုင်လႆႈၼႂ်းဝဵင်းၼႆႉ ၶဝ်တေလႆႈၶၢမ်ႈပူၼ်ႉဝၢၼ်ႈ ဢၼ်မီးၸွမ်းၽင်ႇတၢင်းၵႃးၼၼ်ႉထႅင်ႈ ဢမ်ႇပေႃးၼမ်ၼႆၶႃႈ။ ဝဵင်းသီႇပေႃႉၼႆႉ လႆႈထုၵ်ႇသိုၵ်းတဢၢင်း TNLA ဢွၼ်ႁူဝ်သိုၵ်းထၼု DPLA ၸုမ်းလုၵ်ႉၽိုၼ်ႉမွၼ်း MLA ဢၼ်သိုၵ်းလွႆၶဝ် ပူၵ်းပွင်ၸွႆႈထႅမ် သွၼ်ပၼ်ၵၢၼ်သိုၵ်းလႄႈ ၶိူင်ႈၵွင်ႈၵၢင်ႇၼၼ်ႉသေဢမ်ႇၵႃး ႁူမ်ႈပႃးတင်း PDF ထႅင်ႈလၢႆမူႇလၢႆၸုမ်း ၶဝ်လေႃႇတိုၵ်းသိမ်းဢဝ်လႆႈ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် တၢင်းၽၢႆႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ။ ၸမ်တေတိုၵ်းလႆႈၶိုၼ်းဝဵင်းသီႇပေႃႉယဝ်ႉၼႆၶႃႈ။ တၢင်းၽၢႆႇသိုၵ်းမၢၼ်ႈၼႆႉ ဢိူမ်ႈၸမ်ဝဵင်းသီႇပေႃႉ ႁၢင်ႇၵႆၵၼ်ယူႇ မွၵ်ႈ 4 လၵ်းၸိူဝ်းၼႆႉၵူၺ်းယဝ်ႉၼႆၶႃႈၼေႃႈ။ တေလႆႈဝႃႈ ဝႆးလိူဝ်မိူဝ်ႈၶဝ်တိုၵ်းဢဝ်ၵျွၵ်ႉမႄးၼၼ်ႉယူႇၼႆၶႃႈ။ တေလႆႈဝႃႈ တၢင်းၵျွၵ်ႉမႄးၼႆႉ တၢင်းၽၢႆႇသိုၵ်းလွႆၶဝ် ထႅမ်ႁႅင်းၵၼ်လႆႈငၢႆႈၵေႃႈ ပဵၼ်လႆႈၼႆၶႃႈ။ ၸင်ႇႁဵတ်းႁႂ်ႈသိုၵ်းမၢၼ်ႈ ၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵႃးတၢင်ႇလိၼ် ၼမ်ႉၼၵ်းလိူဝ်ႁႅင်းသေလႄႈ ႁဵတ်းႁႂ်ႈသဵၼ်ႈတၢင်းၼမ်ႉတူႈ လႃႈသဵဝ်ႈ လူႉၵွႆ ၵူၼ်းမိူင်းဢမ်ႇၸၢင်ႈၵႂႃႇမႃးၼႆၶႃႈ။ ၵႃးတၢင်ႇလိၼ်လႄႈ မၢၵ်ႇႁိၼ် ဢၼ်ဢွၵ်ႇမႃးတီႈမေႃႇငိုၼ်းမေႃႇႁႄႈ ဝဵင်းၼမ်ႉတူႈ တၢင်ႇမႃးၼမ်ႉၼၵ်းၼမ်လူၼ်ႉ ပူၼ်ႉလိူဝ်သေလႄႈ ၵႂႃႇမႃးၼမ်ၵူႈဝၼ်း ၼိူဝ်သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉ ႁဵတ်းႁႂ်ႈသဵၼ်ႈတၢင်းလူႉၵွႆ ၵူၼ်းမိူင်းၵႂႃႇမႃးယၢပ်ႇၽိုတ်ႇၼႆၶႃႈ။ တႄႇၼႂ်းလိူၼ်ဢေႃးၵၢတ်ႉမႃးၼႆႉ ၵႃးတၢင်ႇၶူၺ်လိၼ် ၶီႈလိၼ် မၢၵ်ႇႁိၼ် လုၵ်ႉတၢင်းဝဵင်းၼမ်ႉတူႈ လူင်းမႃးတၢင်းဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈ ၶိုၼ်းၶိုၼ်းဝၼ်းဝၼ်းလႄႈ ႁဵတ်းႁႂ်ႈသဵၼ်ႈတၢင်းလူႉၵွႆ ၵႃးတၢင်ႇၵူၼ်း ၵႃးတၢင်ႇၵုၼ်ႇ ဢမ်ႇၸၢင်ႈၵႂႃႇမႃး ဝႃႈၼႆၶႃႈ။ ၸဝ်ႈၵႃးလၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၼိုင်ႈပွၵ်ႈၼႆႉ ၵဝ်ႈလမ်း 10 လမ်းၶႃႈ တၢင်ႇၶီႈလိၼ် ၶီႈငိုၼ်း တၢင်ႇလူၼ်ႉတၢင်ႇလိူဝ် မႃးၶိုၼ်းၶိုၼ်းဝၼ်းဝၼ်းလႄႈ သဵၼ်ႈတၢင်းလူႉၵွႆ ၵႃးဢွၼ်ႇ ၵႃးတၢင်ႇၵုၼ်ႇ ဢမ်ႇၸၢင်ႈၵႂႃႇမႃး မီးၸမ် 2 လိူၼ်ယဝ်ႉၶႃႈ။ တေႃႇၼင်ႇၵႃးဢၼ်တၢင်ႇႁိၼ်ႁႄႈၸိူဝ်းၼႆႉ ပေႃးဝႃႈၶဝ်လူင်းမႃးၼႆ လႆႈဢဝ်ၵႃးတၢင်ႇသၢႆးမႃးပႃးလမ်းၼိုင်ႈၶႃႈဢေႃႈ။ တၢင်းယၢပ်ႇတီႈလႂ် ၶဝ်ဢမ်ႇၸၢင်ႈၶၢမ်ႈတီႈလႂ်ၵေႃႈ ဢဝ်သၢႆးထွၵ်ႇသႂ်ႇသေလႄႈ ၸင်ႇၶၢမ်ႈၵႂႃႇမႃးလႆႈၶႃႈ။ ၵႃးဢွၼ်ႇတႄႉၵေႃႈ ဢမ်ႇၸၢင်ႈၵႂႃႇမႃးလႆႈ လႆႈလဵပ်ႈၵႂႃႇတၢင်းမိူင်းယဵၼ်ပုၼ်ႉဢေႃႈ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈသဵၼ်ႈတၢင်းလူႉၵွႆလႄႈ ၵူၼ်းမိူင်းယူႇၼႂ်းၵႄႈဝၢၼ်ႈဢီႇၼၢႆး ၼမ်ႉတူႈ ဢမ်ႇၸၢင်ႈတေႃႉၶူဝ်းၵုၼ်ႇၵႂႃႇမႃး မၢၵ်ႇၶဝ်ႈတဝ်ႈၼမ်ႉၼႂ်းသူၼ်ၵေႃႈ ဢမ်ႇၸၢင်ႈတေႃႉသူင်ႇၵႃႉၶၢႆ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇထႅင်ႈၼႆၶႃႈၼေႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈထႅင်ႈဝႃႈ ယွၼ်ႉၵႃးၵႂႃႇမႃးဢမ်ႇလႆႈလႄႈ ပေႃးဝႃႈလူဝ်ႇသင်ၵေႃႈ လႆႈဢဝ်လူတ်ႉၶိူင်ႈၵႂႃႇသိုဝ်ႉတၢင်းဝဵင်းလႃႈသဵဝ်ႈ ဢမ်ႇၼၼ် ၵႂႃႇသိုဝ်ႉတီႈဝဵင်းၼမ်ႉတူႈ။ ပေႃးဝႃႈလူတ်ႉၶိူင်ႈၵႂႃႇမႃး ၸိူဝ်းၼၼ်ႉသမ်ႉ ၵႃႈၶၼ်ၵေႃႈ ၵႃႈႁႅင်းလိူဝ်သေတၢင်ႇတီႈလိူဝ်ၼၼ်ႉ။ ယွၼ်ႉပိူဝ်ႈသဵၼ်ႈတၢင်းၵႂႃႇမႃးယၢပ်ႇလႄႈ ပေႃးဝႃႈပဵၼ်ၽေးၵိုင်ႉၵၢင်ႉ လူဝ်ႇယူတ်းယႃၸိူဝ်းၼႆႉၵေႃႈ ၵႂႃႇမႃးယၢပ်ႇၼႃႇၼႆၶႃႈၼေႃႈ။ မိူဝ်ႈၵွၼ်ႇၵေႃႈ ၵႃးတၢင်ႇၶီႈလိၼ်လႄႈ မၢၵ်ႇႁိၼ်ၸိူဝ်းၼႆႉ ၵႂႃႇမႃးသဵၼ်ႈတၢင်းၼမ်ႉတူႈ လႃႈသဵဝ်ႈၼႆႉ ၼိုင်ႈလမ်း မီးၶႂၢင်ႉတၢင်ႇၼမ်ႉၼၵ်း ဢမ်ႇလိူဝ်လႆႈ 20-30 တၼ်ၸိူဝ်းၼႆႉၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ယၢမ်းလဵဝ်ၼႆႉ ၵႃးၼိုင်ႈလမ်း တၢင်ႇလိၼ် ၼမ်ႉၼၵ်း ဢမ်ႇယွမ်း 70 တၢၼ်ႇလႄႈ ႁဵတ်းႁႂ်ႈ သဵၼ်ႈတၢင်းလူႉၵွႆႁႅင်း ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈသဵၼ်ႈတၢင်းလူႉၵွႆလႄႈ ၵူၼ်းတၢင်းဝၢၼ်ႈၼမ်ႉတွင်းၵုင်း ဝၢၼ်ႈပၢင်သပေႇၼႆႉၼေႃႈ ဝၢၼ်ႈၸၢမ် ဝၢၼ်ႈၵုင်းၵျွင်း ဝၢၼ်ႈၼႃးၵေးလႄႈ ဝၢၼ်ႈပဵင်းလူင် ဝၢၼ်ႈယွင်ႇသွႆႈ ဝၢၼ်ႈမႆႉႁုင်း ဝၢၼ်ႈၼႃးမတ်း ဝၢၼ်ႈၼႃးသၢႆး ဝၢၼ်ႈလုၵ်ႉလိူဝ်ႇ ဝၢၼ်ႈပၢင်ၶႅမ် ၸိူဝ်းၼႆႉ ဢမ်ႇၸၢင်ႈၵႂႃႇမႃး ယၢပ်ႇၽိုတ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ၵူၼ်းၵဵပ်းၶွၼ်ႇၶဝ်တႄႉၵေႃႈ သွၼ်ႁႂ်ႈ လႆႈၶွၼ်ႇတီႈပိူၼ်ႈၵူၺ်းၼႆၶႃႈၼႃႇ။ ၼမ်ႉၼၵ်းၵႃး ၵႃးတၢင်ႇမႃးၵႃႈႁိုဝ်ၵေႃႈ ဢမ်ႇသူၼ်ၸႂ်၊ သဵၼ်ႈတၢင်းတေၵွႆၵႃႈႁိုဝ်ၵေႃႈ ဢမ်ႇသူၼ်ၸႂ်ၼႆၶႃႈ။ ယွၼ်ႉပိူဝ်ႈသဵၼ်ႈတၢင်းၵႂႃႇမႃး ၼမ်ႉတူႈလႃႈသဵဝ်ႈ တၢင်းဝၢၼ်ႈဢီႇၼၢႆး ဢမ်ႇၸၢင်ႈၵႂႃႇမႃးလႄႈ ယၢမ်းလဵဝ်ၼႆႉ ပေႃးတေၵႂႃႇၼမ်ႉတူႈလႃႈသဵဝ်ႈ လႆႈၵႂႃႇတၢင်းသဵၼ်ႈတၢင်းမိူင်းယဵၼ် လႆႈပၼ်ၵႃႈၵႃးၼိုင်ႈၵေႃႉၼႆႉ 45,000 တေႃႇပေႃးထိုင် 50,000 ပျႃး ၸိူဝ်းၼႆႉၼႆၶႃႈဢေႃႈ။ ဝဵင်းၼမ်ႉတူႈၼႆႉ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်မႃး သိုၵ်းတဢၢင်း TNLA ၵုမ်းၵမ်ဝႆႉ ပၼ်ႇၵၢၼ်ၽွင်းငမ်းဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်းၼႂ်းၵႄႈ ၼမ်ႉတူႈလႃႈသဵဝ်ႈၼႆႉၼေႃႈ လူႉၵွႆၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸုမ်းသိုၵ်းၸၢဝ်းၶိူဝ်း ႁူၵ်းၸုမ်းၼႆၶႃႈ တိုၵ်းသူၼ်းလုမ်ႈၾႃႉ ယႃႇၶဝ်ႈႁူမ်ႈၸွမ်း ပၢင်ၶွပ်ႈၶူပ်ႇ NCA တဵမ် 10 ပီၼၼ်ႉၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ် 12 2025 ယၢမ်းၵၢင်ၼႂ် လိူၼ်ဢွၵ်ႇထူဝ်ႇပႃႇ ၸုမ်းသိုၵ်းၸၢဝ်းၶိူဝ်း ဢမ်ႇဝႃႈတေပဵၼ် ၸုမ်းသိုၵ်းယၢင်းၽိူၵ်ႇ KNU CNF လႄႈတင်း ABSDF PNLO လႄႈတင်း NMSP AD လႄႈတင်း LDU ၶဝ် ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်းထိုင် ၽွင်းတၢင်ၼွၵ်ႈမိူင်း လႄႈ ၸုမ်းဢႃႇသီႇယၼ်ႇ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၶဝ် ယႃႇႁႂ်ႈမႃးၶဝ်ႈႁူမ်ႈၸွမ်း ပၢင်ၶွပ်ႈၶူပ်ႇ NCA ဢၼ်တဵမ် 10 ပီ ဢၼ်သိုၵ်းမၢၼ်ႈယိုတ်းမိူင်း တေဢွၼ်ၼမ်းၸတ်းႁဵတ်း တီႈဝဵင်းလူင်ၼေႇပျီႇတေႃႇၼၼ်ႉၼႆၶႃႈ။ သိုၵ်းမၢၼ်ႈယိုတ်းမိူင်း ဢၼ်မိၼ်းဢွင်ႇလၢႆႇ ဢွၼ်ႁူဝ်ၼမ်းၼႃႈယူႇၼႆႉ ၸႂ်ႉႁိူဝ်းမိၼ် ပွႆႇမၢၵ်ႇလူင်းသႂ်ႇ ဢွင်ႈတီႈဢၼ်ၵူၼ်းမိူင်းယူႇသဝ်းဝႆႉယူႇ ၵူႈမိုဝ်ႉၵူႈဝၼ်း တဵၵ်းတဵင်မိပ်ႇငႅၼ်း ႁႂ်ႈၵူၼ်းၼုမ်ႇၶဝ် ႁပ်ႉထၢမ်းၵၢၼ်သိုၵ်း ဢမ်ႇထၢတ်ႇလႄႈ ၸင်ႇႁူမ်ႈၵၼ်ႁဵတ်းလိၵ်ႈဢွၵ်ႇသၢၼ်ၶတ်း ပၢင်ပွႆးၶွပ်ႈၶူပ်ႇ NCA တဵမ် 10 ပီၼၼ်ႉၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ယင်းတိုၵ်းသူၼ်းထိုင် ၸုမ်းဢႃႇသီႇယၼ်ႇ မိူင်းဢမေႇရိၵၢၼ်ႇ လႄႈတင်း ၽွင်းတၢင်ၵူႈမိူင်းမိူင်း ၸိူဝ်းတေၶဝ်ႈႁူမ်ႈပၢင်ပွႆးၶွပ်ႈၶူပ်ႇ NCA တဵမ် 10 ပီၼၼ်ႉထႅင်ႈဝႃႈ ဢမ်ႇထုၵ်ႇလီမႃးၶဝ်ႈႁူမ်ႈၸွမ်းပၢင်ပွႆးသေလႄႈ ထုၵ်ႇလီၸုၵ်းမၼ်ႈပၼ်ၽၢႆႇၵူၼ်းမိူင်း ဝႃႈၼႆၶႃႈ။ ၸုမ်းသိုၵ်းမၢၼ်ႈယိုတ်းမိူင်းၼႆႉ ၸႂ်ႉတိုဝ်းၶိူင်ႈတရူၼ်း ၵူႈသႅၼ်းသႅၼ်းလႄႈ ၸႂ်ႉတိုဝ်းပႃးႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈ ပတ်းပိုၼ်ႉမိူင်းႁူမ်ႈတုမ် ယူႇၵူႈမိုဝ်ႉၵူႈဝၼ်း ၶႃႈႁႅမ်ၵူၼ်းမိူင်းယူႇ ဢမ်ႇထၢတ်ႇဢမ်ႇဝၢႆး လႆႈၸိူင်ႉၼႆၼႆႉ ၽိုၼ်လိၵ်ႈၵိၼ်ၵႅၼ်ႇ ၶေႃႈတူၵ်းလူင်း ၵၢၼ်လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ၵေႃႈ မိူၼ်ဝႂ်ၸေႈၵဝ်ႇၵဝ်ႇ ၽိုၼ်ၼိုင်ႈၵူၺ်းၼႆ ၽူႈၶၢၼ်ပၢၵ်ႇၸုမ်းသိုၵ်းယၢင်းၽိူၵ်ႇ KNU ပတူဝ်ႇၸေႃးတေႃးၼီႇ တွပ်ႇလၢတ်ႈဝႆႉၼင်ႇၼႆ။ သိုၵ်းမၢၼ်ႈလႄႈ ၵူၼ်းၸိူဝ်းလူင်းလၢႆးမိုဝ်း NCA ဝႆႉတင်းမူတ်းၼႆႉ ဢွၼ်ၵၼ်လႅၼ်ႈတူဝ်ၸဝ်ႈၵဝ်ႇယူႇ ႁင်းၽႂ်ႁင်းမၼ်း။ ၵူႈလွင်ႈလွင်ႈၼႆႉ တေဢမ်ႇထိုင်တီႈထိုင်တၢင်းလႆႈၼႆၵေႃႈ ၵူႈၵေႃႉၵေႃႈ ပေႃးႁူႉဝႆႉယဝ်ႉ။ ၵူၺ်းၵႃႈ ၵူၼ်းၸိူဝ်းၼႆႉ ယင်းတိုၵ်ႉသိုပ်ႇဝၢင်းၽႅၼ် တႃႇတေၵႃႈၸိူင်း ဢၼ်ဢမ်ႇလႆႈလွင်ႈလႆႈတႃၼၼ်ႉထႅင်ႈၼႆၶႃႈ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်းယူႇယၢမ်းလဵဝ်ၼႆႉၵေႃႈ ပဵၼ်တႃႇလွၵ်ႇလႅၼ်ၽၢမ်းတႃၵူၼ်းမိူင်းၼွၵ်ႈၵူၺ်းလႄႈ ၸဝ်ႈၼႃႈသိုၵ်းမၢၼ်ႈၶဝ် ၶတ်းၸႂ်ႁႂ်ႈသိုပ်ႇၽွင်းငမ်းဝၢၼ်ႈမိူင်းၵႂႃႇၼႆ ပဵၼ်တၢင်းၵၢၼ်ၵူၺ်းၼႆၶႃႈ။ ပၢင်လိူၵ်ႈတင်ႈၼႆႉ တေဢမ်ႇၸၢင်ႈၵႄႈလိတ်ႈပၼ်ႁႃၵၢၼ်မိူင်းလႄႈ တၢင်းယၢပ်ႇလွင်ႈၵပ်ႉၵိၼ်းၵၢင်ၸႂ်ၵူၼ်းမိူင်းသင် တေႁဵတ်းႁႂ်ႈဝၢၼ်ႈမိူင်းမီးပၼ်ႁႃၵႂႃႇၶၢဝ်းယၢဝ်းထႅင်ႈၵူၺ်းၼႆ ၸုမ်းသိုၵ်းၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA ဝႆႉႁူၵ်းၸုမ်း ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈၶဝ်ၼႆၶႃႈၼေႃႈ ၵေႃႈဢွၵ်ႇမႃးပိုၼ်ၽၢဝ်ႇၼႆၶႃႈၼေႃႈ ယႃႇႁႂ်ႈ ၵူႈမိူင်းမိူင်း ၽွင်းတၢင်ၵူႈမိူင်းမိူင်း ၶဝ်ႈၸွမ်းပၢင်ပွႆး NCA ဢၼ်တေၸတ်းႁဵတ်းၼၼ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႄႈ မႂ်ႇသုင်ၶႃႈ။